မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ မႃးတူၺ်းမၢႆၸၢၵ်ႈလၢတ်ႈပၼ်ၶႃႈဢေႃႈ။ ႁၵ်ႉၵူႈၵေႃႉၶႃႈၼႃႈ ႁၵ်ႉၵူႈၵေႃႉၶႃႈ။ တူၺ်းပၼ်မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ ဢၼ်ၸဝ်ႈၵဝ်ႇၸႂ်ႉယူႇၼၼ်ႉ ၸွင်ႇလွတ်ႈၽေး ၸွင်ႇလွတ်ႈၽေးၼႄႇ ၸွင်ႇမီးငိုၼ်းၼႄႇ ၸွင်ႇလီၼႄႇ ၸွင်ႇမီးမဵတ်ႉတႃႇၼႄႇ ၸွင်ႇမီးပိင်ႇၺႃႇၼႄႇ ၵူႈတူဝ် ၵူႈတူဝ်ၼႆႉ ပွင်ႇၸိူင်ႉႁိုဝ်ၼႆၼေႃႈ ထၢမ်မႃးတူၺ်းလႆႈၶႃႈ။ တူဝ်ၼပ်ႉၼႆႉ ပေႃးတူဝ်လဵဝ်ၼႆႉလီယူႇၶႃႈၼႃႈ။ တူဝ်ၼပ်ႉၼႆႉ ပေႃးတူဝ်လဵဝ်ၼႆႉလီယူႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၺ်းၵႃႈ ပေႃးပွင်းၵၼ်သွင်တူဝ် သွင်တူဝ်ၼၼ်ႉၼႃႈ ဢထိပ်ႉပႄႇမၼ်း လႅၵ်ႈလၢႆႈၵႂႃႇၵမ်းလဵဝ်ဢႃႈ။ တီႈပွင်ႇမၼ်း လႅၵ်ႈလၢႆႈၵႂႃႇၵမ်းလဵဝ်ဢႃႈ။ ပေႃးဝႃႈ ၵူၼ်းၼႆႉ ပေႃးမီးၵေႃႉလဵဝ်ၼႆၵေႃႈလီယူႇ။ တႄႉလႃႈ ၵူၼ်းဢၼ်ယူႇၵေႃႉလဵဝ်ၼၼ်ႉ မုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇၼႃႈ ၶဝ်ယူႇၵေႃႉလဵဝ် လီၵူႈမဵဝ်းဢႃႈၼႃႈ လီၵူႈမဵဝ်း။ တူဝ်ၼပ်ႉၵေႃႈမိူၼ်ၵၼ် ပေႃးမီးတူဝ်လဵဝ်ၼႆႉ လီတိၵ်းတိၵ်းဢႃႈ။ ပေႃးမီးတူဝ်လဵဝ်ၼႆႉ ၼိုင်ႈတူဝ်လဵဝ်ၵေႃႈလီဢႃႈ သွင်တူဝ်လဵဝ်ၵေႃႈလီဢႃႈ သၢမ်တူဝ်လဵဝ်ၵေႃႈလီဢႃႈၼႃႈ။ ၵူၺ်းၵႃႈ ပေႃးမႃးလေႃးၵၼ်ၼၼ်ႉၼႃႈ မၼ်းမီးတီႈပွင်ႇမၼ်းၼႃႈ။ ၵူၼ်းမၢဝ်ႇၵူၼ်းသၢဝ်ၶဝ် ၵႆႉမႃးထၢမ်လုင်းသြႃႇဝႃႈ ၶႃႈၵိူတ်ႇဝၼ်းတိတ်ႉဢေႃႈ ဝၼ်းထွၵ်ႈၶႃႈၼႆႉ ပဵၼ်ဝၼ်းသင်ၼႃႈ ၶဝ်ၵႆႉမႃးထၢမ်ၸိူင်ႉၼႆ။ ၵမ်ႈၽွင်ႈဝႃႈ ၶႃႈၵိူတ်ႇဝၼ်းၸၼ်ဢေႃႈ ဝၼ်းထွၵ်ႈၶႃႈၼႆႉ ပဵၼ်ဝၼ်းလႂ် ၶဝ်ၵႆႉမႃးထၢမ်ၸိူင်ႉၼႆ။ မၢင်ၵေႃႉၵေႃႈ ၵိူတ်ႇဝၼ်းဢင်းၵၢၼ်း မႃးထၢမ်ဝႃႈ လုင်းသြႃႇ လုင်းသြႃႇ ဝၼ်းထွၵ်ႈၶႃႈၼႆႉ ဝၼ်းလႂ်ၼႆႉ ၶႃႈၶႂ်ႈႁူႉ ဝၼ်းထွၵ်ႈၶႃႈၼႆႉ မီးဝၼ်းလႂ်။ ၼၼ်ႉပိူၼ်ႈႁွင်ႉဝႃႈ ဝၼ်းလီ။ ၵေႃႉၼိုင်ႈလႄႈၵေႃႉၼိုင်ႈ ယူႇၵူႈၵၼ် ယူႇႁူမ်ႈၵၼ်ၼႃႈ ပေႃးဝၼ်းမၼ်းမႅၼ်ႈၵၼ် ၵေႃႈမၼ်းၽိတ်းၵၼ် ပေႃးဝၼ်းမၼ်းထုၵ်ႇၵၼ် ၵေႃႈႁၵ်ႉၵၼ် တေႃႇၸူဝ်ႈတေႃႇပၢၼ်ၼႃႈ။ ပေႃးဝၼ်းထွၵ်ႈၵၼ် ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႃႈ ပဵၼ်ၸိူင်ႉၼၼ်ၼႃႈ။ ပေႃးဝႃႈဝၼ်းဢမ်ႇမႅၼ်ႈၵၼ်ၼႆၵေႃႈ ၽိတ်းၵၼ် လႃႇၵၼ် ပွင်ႉၵၼ် ထႃႉၵၼ်ၼႃႈ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႃႈ ပိူၼ်ႈၸင်ႇဝႃႈ တူၺ်းတူဝ်ၼပ်ႉ မၼ်းမီးမႃးတႄႇမိူဝ်ႈၵွၼ်ႇၼႃႈ။ မိူဝ်ႈဢမ်ႇပႆႇမီးၸၢၵ်ႈလၢတ်ႈၵေႃႈ တူဝ်ၼပ်ႉသမ်ႉပေႃးမီးမႃးၼႃႈ မီးတႄႇမိူဝ်ႈၵွၼ်ႇၶႃႈ။ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးၶႃႈ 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 မႃးၼမ်ၼမ်ၶႃႈ မႃး မႃးၶႃႈ မႃးၶႃႈ။ 062 635 9417 ၼၼ်ႉၼႆႉလီၶႃႈ လီၵႄႈၶႃႈၼႃႈ။ 098 787 5693။ ဢူဝ်ႈ ဢၼ်ၼႆႉမီးငိုၼ်းၼမ်ၸႃႉၼႆႉ။ ၵူၼ်းၵေႃႉလႂ် မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၵူၺ်းၵႃႈ ပေႃးမႃးၸႂ်ႉမၢႆၸၢၵ်ႈလၢတ်ႈ 878 ၼႆႉ ပဵၼ်သထေးၼႆၶႃႈဝႃႈ။ ဢၼ်ၼႆႉ သြႃႇႁဝ်းလၢတ်ႈၶႃႈၼႆႉ သြႃႇႁဝ်းလၢတ်ႈၼႃႈ ၶူးႁဝ်းလၢတ်ႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၵူၺ်းၵႃႈ ပေႃးမၢႆၽူင်းမီး 878 ၼႆႉ ပဵၼ်သထေးၼႆၶႃႈဝႃႈၼေႃႈ။ ၼႃႈ သြႃႇႁဝ်းလၢတ်ႈၸိူင်ႉၼၼ်ၶႃႈ။ 099 398 051 ဢၼ်ၼႆႉမၼ်းမီးသုၼ်ၼေႃႈ မီးသုၼ်သွင်တူဝ်ၵမ်းလဵဝ် ၵေႃႈၸႂ်ႉလႆႈၶႃႈ ၸႂ်ႉလႆႈၼႃႈ။ 083 083 101 18918 1881 ၼႆႉ မၼ်းလီၶႃႈ။ 1881 ၺႃးပႅတ်ႉၺႃးလႅၼ်ၼႃႈ။ ၵႂႃႇယူႇၵႃႈလႂ်ၵေႃႈ ပိူၼ်ႈပႅတ်ႉပိူၼ်ႈလႅၼ် မၼ်းဢမ်ႇလႆႈငိုၼ်း။ ပေႃးမီးငိုၼ်းၵေႃႈ ပိူၼ်ႈမႃးယိမ်ၵႂႃႇ ဢမ်ႇလႆႈၶိုၼ်းၼႃႈ။ 1881 ၼႆႉတႄႉ ပိူၼ်ႈၺႃးပႅတ်ႉၺႃးလႅၼ်ၼႃႈ။ 062 ၼႃႈ 062 761 3875 ၼႃႈ။ ဢၼ်ၼႆႉၼႆႉ မီး 2772 ဢႃႈ၊ 2772 ၼႆႉ ၽၢၼ်ငိုၼ်းၼႃႈ၊ 7667 ၼႆႉ မူၺ်ႉလူင်ၼႃႈ ဢမ်ႇလီ။ 1331 ၵေႃႈ ၸႂ်မႆႈၸႂ်ၵျၢမ်း တေႃးသယႂ်ႇၸႂ်ပိတ်း မၼ်းမီးလၢပ်ႈၼႃႈ။ 0931468962 ဢၼ်ၼႆႉၵေႃႈ မီး 1331 ၶႃႈၼႃႈ။ ပေႃးမီး 1331 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႈ မၼ်းမီးလၢပ်ႈ။ 0942758891 ၼႃႈ မၼ်းမီး 27 ပေႃးမီး 27 ၼႆႉ မၼ်းမီးငိုၼ်းၶႃႈ။ 2772 ၼႆႉ ၽၢၼ်ငိုၼ်းၶႃႈ။ 0949968789 ဢူဝ်ႈ ၶႅမ်ႉၸႃႉၼေႃႈ။ တႆးသႅၼ်ဝီ လၵ်ႉၵႆႇၸူၼ်း မၢႆၽူင်းလီၵႄႈလႃႈ မၢႆၽူင်းၶႅမ်ႉၵႄႈလႃႈၼႃႈ။ 0949968789 ဢူဝ်ႈ ၶႅမ်ႉၵႄႈႁေ ပေႃးဢမ်ႇမီးၵေႃႈ ဢမ်ႇၸၢင်ႈဝႃႈႁိုဝ်ၼၼ်ႉ ၶႅမ်ႉၼႃႇ။ 0932982800 ဢၼ်ၼႆႉ သုၼ်ၼမ်ၼႃႇၼေႃႈ။ ပိူၼ်ႈႁႂ်ႈသုၼ်မီးတူဝ်လဵဝ်ဝႆႉၵႃႈ သိုဝ်ႉမၢႆၽူင်း သိုဝ်ႉမၢႆၸၢၵ်ႈလၢတ်ႈၼႆႉ သုၼ်မီးတူဝ်လဵဝ်ၵႃႈ။ 0946432545 ၼႃႇ ဢၼ်ၼႆႉလႆႈလီၶႃႈ။ 088558652 ဢၼ်ၼႆႉလီၶႃႈၼႃႇ လီဢေႃႈၶႃႈ လီဢေႃႈၶႃႈ။ 0992391178 ဢၼ်ၼႆႉၵေႃႈလီၶႃႈ။ 0992438465 ဢၼ်ၼႆႉၵေႃႈလီၶႃႈၼေႃႈ။ ขอบคุณ ขอบคุณ ขอบคุณค่ะ สวัสดีครับ ดูเบอร์ให้หน่อยครับ เขียนมาเลยครับ อ่าน 0629646647 ဢၼ်ၼႆႉလီၶႃႈ လီၶႃႈ။ 0949234151 ဢၼ်ၼႆႉလီၶႃႈၼႃႇ။ ပေႃးမီး 4151 ၼႆႉ လၢတ်ႈထၢင်ႇၵေႃႈ ပိူၼ်ႈယုမ်ႇယမ်ၼႃႇ ၶၢႆလိၵ်ႈၶၢႆလၢႆးၵေႃႈ ၶၢႆလီၼႃႇ။ လၢတ်ႈထၢင်ႇၵေႃႈ ပိူၼ်ႈယုမ်ႇၵူႈမဵဝ်း 4114 ၼႆႉ။ 0951163072 ၼႃႇ ဢၼ်ၼႆႉဢမ်ႇလီ 3003 ၵေႃႈဢမ်ႇလီ 0770 ၵေႃႈဢမ်ႇလီ 7227 ၵေႃႈဢမ်ႇလီၶႃႈ ဢမ်ႇလီၶႃႈၼႃႇ။ 0942758891 ဢၼ်ၼႆႉမီး 27 2772 ၼႆႉ ၽၢၼ်ငိုၼ်းဝႃႈၼႃႇ။ 0629534809 ၼေႃႈ။ လူဝ်ႇႁႃသိုဝ်ႉမႂ်ႇၶႃႈ တွင်ႈႁႃသိုဝ်ႉမႂ်ႇၼေႃႈ။ ပေႃးဝႃႈ သုၼ်မီးသွင်တူဝ်ဢႃႈ လူဝ်ႇႁႂ်ႈသုၼ်မီးတူဝ်လဵဝ်ၵူၺ်း ဝႃႈလီၼႃႇ။ 0946977808 ဢၼ်ၼႆႉမီး 67 ၼႃႇ။ 6776 ၼႆႉ မူၺ်ႉလူင်ၶႃႈၼႃႇ ဢမ်ႇလီၶႃႈ။ 6776 ၼႆႉ မူၺ်ႉလူင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၢၼ်ႇ 0629396247 ဢၼ်ၼႆႉလီၶႃႈ။ ဢၢႆႈလေႃႇ လုင်းမွင်ႇ ဢၼ်ၼႆႉလီၶႃႈ လီၶႃႈ။ 0863465365 လီ လီတႄႉတႄႉၶႃႈ လီတႄႉတႄႉၶႃႈ။ တူဝ်လီၼႆႉ ၼမ်ၼႃႇ ႁဝ်းဝႃႈၼၼ်ၼႃႇ။ 6226၊ 2992၊ 3993၊ 9669၊ 2442 ၸိူဝ်းၼႆႉ တူဝ်လီလၢႆလၢႆၼေႃႈ။ 0987715536 ဢၼ်ၼႆႉၵေႃႈလီၶႃႈ။ 086၊ 346၊ 5365 ဢၼ်ၼႆႉလီၶႃႈ။ 0631165217 ဢၼ်ၼႆႉ 3113 ပိူၼ်ႈၸႂ်ႉ၊ 2112 ပိူၼ်ႈႁၵ်ႉၼႃႇ ဢဝ်ပႅတ်ႈလႄႈၼႃႇ။ 0821847014၊ 2112 ဢမ်ႇလီ၊ 1881 ၵေႃႈဢမ်ႇလီ၊ 4884 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီ။ ႁႅင်းသိုဝ်ႉၶႅင်လၢႆၶႃႈ ဢဝ်ႁႃသိုဝ်ႉမႂ်ႇၼႃႇ။ 0984288285 ဢၼ်ၼႆႉလီၶႃႈ။ 727 ဢေႃႈ ဢမ်ႇမီးငိုၼ်း 878 ပဵၼ်သထေးၼႃႇ၊ 878 828 ၼႆႉၵေႃႈပဵၼ်သထေးၼႃႇ။ 878 ၵေႃႈပဵၼ်ၵူၼ်းမီးငိုၼ်းၼႃႇ၊ 828 ၵေႃႈပဵၼ်ၵူၼ်းမီးငိုၼ်းၼႃႇ။ 0988636614 ၼႃႇ။ ဢၼ်ၼႆႉလီယူႇၶႃႈ။ ၸႂ်ႈလႄႈၶႃႈ၊ 0988636614 ၼႃႇ။ ၶႅမ်ႉၵျႃႉၼႃႇ၊ ၶႅမ်ႉၵျႃႉ လီၵျႃႉၶႃႈဢေႃႈ။ 0863955861 ဢၼ်ၼႆႉလီၶႃႈ။ သဝတ်ႉတီႇၶႃႈ ထုၵ်ႇလူမ်းႁၢႆၸႂ် ထၢမ်လီၽိူဝ်ႇထိူဝ်ႇ။ မႂ်ႇသုင်ၶႃႈ မွင်းဝၼ်းၼႃႇ၊ မႂ်ႇသုင်ၶႃႈ ႁႅင်းသိုဝ်ႉၶႅင်။ မႂ်ႇသုင်ၶႃႈ 0947572956 ၼႃႇ။ ဢၼ်ၼႆႉ ၸႂ်ႉၼႆႉ ႁႅင်းသိုဝ်ႉၶႅင် ၸႂ်ႉၼႆႉၵေႃႈလႆႈၼႃႇ။ မၼ်းလွတ်ႈၽေးယူႇၼႃႇ။ 7227 ဢမ်ႇမီးငိုၼ်း ဢမ်ႇမီးငိုၼ်း ဢမ်ႇမီးငိုၼ်းၵေႃႈယဝ်ႉဢႃႈ မၼ်းလွတ်ႈၽေးယူႇၼႃႇ။ မၼ်းပဵၼ်ယေႃးၵႃႇႁႂ်ႈ မၼ်းၺႃးၽေးၼႃႇ ယေႃးၵႃႇဢမ်ႇပဵၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈၵူတ်းႁူဝ်ၸႂ်ပၼ်ၵေႃႈလႆႈ ၵူတ်းၼိဝ်ႉမိုဝ်းၵေႃႈလႆႈၼႃႇ။ ၶွပ်ႈၸႂ်ၶႃႈ။ 0850291852 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ 0220 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ။ လီမႂ်ႇၶႃႈ မႂ်ႇလီၶႃႈ မႂ်ႇလီ။ 0220 မႂ်ႇလီ၊ 1881 မႂ်ႇလီ။ ဢမ်ႇလီၶႃႈ ဢမ်ႇလီၶႃႈ။ 092 ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ။ 0992438465 ၼႃႇ ၼႆႉၵေႃႈၸႂ်ႈလႄႈၼႃႇ။ 09458558633 ဢၼ်ၼႆႉလီၶႃႈ။ 0618087502 ၼႃႇ ဢၼ်ၼႆႉဢမ်ႇလီ။ 1881 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ ဢမ်ႇလီၶႃႈၼႃႇ။ ဢဝ်ပႅတ်ႈလႄႈၼႃႇ။ လုၵ်ႈၸႂ်ထိုင်ပေႃႈတင်းမႄႈ ၼႆဝႃႈ ၸိုဝ်ႈၶဝ်။ ဢဝ်မၢႆၽူင်းထိုမ်ႈပႅတ်ႈႁႂ်ႈ မၢႆၸၢၵ်ႈလၢတ်ႈၼၼ်ႉ ဢဝ်ထိုမ်ႈပႅတ်ႈႁႂ်ႈ။ 0616978696 ဢလူဝ်း ၶႅမ်ႉၵျႃႉၼေႃႈ ၶႅမ်ႉၵျႃႉၶႃႈၼႆႉ လီတႄႉတႄႉၶႃႈ။ 6996 ၼႆႉ လႆႈငိုၼ်းလီၼႃႇၶႃႈၼႃႇ။ 6996 ၼႆႉ လႆႈငိုၼ်းလီၼႃႇ။ 0804910586 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ။ 8008 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ႁႃမႂ်ႇၶႃႈၼေႃႈ။ မၢဝ်ႇတႆး မႂ်ႇသုင်ၶႃႈၼႃႇ။ ၶွပ်ႈၶုၼ်ၶႃႈၼႃႇ ၶွပ်ႈၶုၼ်ၶႃႈၼႃႇ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မၢႆၽူင်းဢၼ်လီၼႆႉ ၶွပ်ႈၶုၼ်မၢၵ်ႈမၢၵ်ႈၶႃႈၼႃႇ ၶွပ်ႈၶုၼ်မၢၵ်ႈမၢၵ်ႈၶႃႈ။ မၢႆၽူင်းလီ 8789၊ 87899၊ 87891၊ 87892 ၼႃႇ၊ 87890 ၼႃႇ၊ 0848031932။ ဢမ်ႇလီၶႃႈ ဢမ်ႇလီၶႃႈ။ 0330 ၼႆႉၵေႃႈ ဢမ်ႇလီ၊ 3113 ၵေႃႈ ဢမ်ႇလီ ဢမ်ႇလီၶႃႈ။ 4884 ၵေႃႈ ဢမ်ႇလီၶႃႈ ဢမ်ႇလီၶႃႈၼႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ 0853671906 ၼႃႈ။ ဢၼ်ၼႆႉ လီၵူဝ်ၼႃႈၼႆႉ။ 0660 ၵေႃႈ လီၵူဝ်၊ 6776 ၵေႃႈ လီၵူဝ် ဢၼ်ၼႆႉၼႃႈ။ လီၶႃႈ။ 0622546439 ၼႃႈ။ ၵေႃႈ ၶႅမ်ႉဢဝ်ၶႃႈၼေႃႈ ၸႂ်ႉလႆႈၶႃႈၼႃႈ။ ၵူၺ်းၵႃႈ 39 တင်းပၢႆၼႆႉ ၸႂ်ဝႆး သူပ်းဝႆးၶႃႈၼေႃႈ ၸႂ်ႉလႆႈၶႃႈ။ 0948278327 ၼႃႈ။ 27 27 မီးသွင်တီႈၵွၼ်ႇ။ လုၵ်ႈၸႂ်ထိုင်ပေႃႈတင်းမႄႈ ဢူဝ်း မၼ်းမီးငိုၼ်းၼႃႈ ၵေႃႉၼႆႉၼႆႉ မီးငိုၼ်း။ 27 မီးသွင်တီႈၼႆႉ မီးငိုၼ်းဢႃႈ။ ႁႃၵျႃႉၵႃႈႁိုဝ်ၵေႃႈ မီးငိုၼ်းဢႃႈၼႃႈ။ ႁႃႁဵတ်းၵၢၼ်ၵျႃႉ မိူင်းလႅင်းလပ်းသိင်ႇ မိူင်းလႅင်းလပ်းသိင်ႇၵေႃႈ မီးငိုၼ်းၸိူင်ႉပိူၼ်ႈၼႃႈ။ 0839601651 ၼႃႈ။ 6006 ၼႆႉ ဢမ်ႇလီၼႃႈ ပိူၼ်ႈၸႂ်ႉ။ 0110 ၵေႃႈ ပိူၼ်ႈၸႂ်ႉၼႃႈ။ 0987715457 ၼႃႈ ၸႂ်ႉလႆႈၶႃႈ။ ၸူမ်းၶႃႈဢေႃႈ ၸူမ်းၶႃႈဢေႃႈ။ မေႃလိၵ်ႈတႆးႁေၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၵူၼ်းမႃးတူၺ်းမီး 240 ၵေႃႉ 240 ၵေႃႉ။ 0944668315 ၼႃႈ။ မီး 13 1331 ၼႃႈ။ လႆႈသတိ ပေႃးမီး 1331 ၵေႃႈ သတိဝႆႉ ၸႂ်ယဵၼ်ယဵၼ်ၼႃႈ ယႃႇပေၸႂ်မႆႈ။ 0946179398 ၼႃႈ။ 98 တင်းပၢႆၼႆႉၵေႃႈ ၸႂ်မႆႈမိူၼ်ၵၼ်ၼႃႈ ၸႂ်မႆႈ ၸႂ်ၵျၢမ်းမိူၼ်ၵၼ်ၼႃႈ။ 0993705568 ၼႃႈ။ ဢၼ်ၼႆႉ ဢမ်ႇလႆႈၶႃႈ။ 3773 ၼႆႉ ဢမ်ႇလႆႈ၊ 7007 ၵေႃႈ ဢမ်ႇလႆႈၶႃႈၼႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇ ႁႃမႂ်ႇၶႃႈ။ မႂ်ႇသုင်ၶႃႈ ၸဝ်ႈႁဝ်းၶႃႈ မႂ်ႇသုင်ၶႃႈ ၸဝ်ႈ မႂ်ႇသုင်ၶႃႈ ၸဝ်ႈၼႃႈ။ 0863466738 ၼႃႈ။ ဢၼ်ၼႆႉ ဢမ်ႇလီၶႃႈ။ 6776 ၼႆႉ ဢမ်ႇလီၶႃႈၼေႃႈ။ 6776 ၼႆႉ မူၺ်ႉလူင်ၶႃႈ။ ဢမ်ႇလီၶႃႈ ဢမ်ႇလီၶႃႈ။ မၢဝ်ႇတႆးႁႃငိုၼ်းၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈမီးငိုၼ်းၵေႃႈ သိုဝ်ႉတူဝ်မီးငိုၼ်းမၼ်းၸႂ်ႉၼႃႈ။ မၢႆၸၢၵ်ႈလၢတ်ႈလူဝ်ႇလႆႈမီးငိုၼ်းၼႃႈ။ ပေႃးၶႂ်ႈမီးငိုၼ်းၵေႃႈ သိုဝ်ႉတူဝ်မီးငိုၼ်းမႃးၸႂ်ႉၼႃႈ။ မိူၼ်ၸိူင်ႉၶူဝ်းသွင်ႇလီၼၼ်ႉၼႃႈ ၶူဝ်းသွင်ႇလီ ၶူဝ်းသွင်ႇၼႆႉ ၸႂ်ႉတၶူဝ်းၼႆႉ တႄႉမၢႆၽူင်းၼႆႉ ၸႂ်ႉလၢတ်ႈတေႃႇၵၼ် ၸႂ်ႉႁႃငိုၼ်း ၸႂ်ႉႁဵတ်းၵၢၼ် ၸႂ်ႉႁႃၵၢၼ် လႆႈၵူႈမဵဝ်းၼႃႈ။ 0947632196 ၼႃႈ။ 7667 ၵေႃႈ မူၺ်ႉလူင်ၶႃႈ။ 2112 တၢင်းႁၵ်ႉ ဢမ်ႇလီၶႃႈၼေႃႈ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ၸႂ်ထိုင်ပေႃႈတင်းမႄႈ ဢမ်ႇလီၵေႃႈၼႆႉ ဢမ်ႇလီ။ 0619391497 ဢၼ်ၼႆႉလီၶႃႈ။ ပၼ်ႁႅင်းယူႇၶႃႈ တီႈလၢတ်ႈပၼ်လွင်ႈလီၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မေႃလိၵ်ႈတႆးႁေၼေႃႈ။ ၸူမ်းၸူမ်း ၸူမ်းၸူမ်းတႄႉတႄႉၶႃႈ။ 0944654061 ၼေႃႈ။ ပေႃးမီး 06 တႄႉ ဢမ်ႇလီၶႃႈ။ 06 ၼႆႉ ပိူၼ်ႈၸင်းၼႃႇ ပိူၼ်ႈႁၵ်ႉ ပိူၼ်ႈဢဵတ်းလူ ပိူၼ်ႈၼပ်ႉထိုဝ် ပိူၼ်ႈယူႇသေ ပိူၼ်ႈမၢတ်ႈႁဝ်းပဵၼ်ၵူၼ်းၼႃႇ 06 ၼႆႉ။ သူပ်းႁဝ်းၼႆႉ လၢတ်ႈတူဝ်ၵေႃႈ ပိူၼ်ႈထၢင်ႇဝႃႈ ဢမ်ႇၸႂ်ႈသူပ်းယဝ်ႉၼႆ ပိူၼ်ႈဝႃႈၼၼ်ၼႃႇ။ လၢတ်ႈတူဝ်ၵေႃႈ ပိူၼ်ႈထွမ်ႇ၊ ၸႂ်ႉၵေႃႈ ပိူၼ်ႈႁဵတ်း၊ လၢတ်ႈၵေႃႈ ပိူၼ်ႈထွမ်ႇ၊ ၸႂ်ႉၵေႃႈ ပိူၼ်ႈဢဝ်ၼႃႇ။ ပေႃး 0660 ၼႆႉ ယႃႇပေၸႂ်ႉ ယႃႇပေၸႂ်ႉ။ ၵႂႃႇလၢတ်ႈတေႃႇၽႂ်ၼႆႉတႄႉ မၼ်းမီးဢမ်းၼၢတ်ႈတႄႉဢႃႈ။ ဢမ်းၼၢတ်ႈမီးၼႃႇ 06 ၼႆႉၼႃႇ။ တိုၼ်းမီးဢမ်းၼၢတ်ႈ ဢမ်းၼၢတ်ႈပႃႇရမီႇ ဢၼ်ဝႃႈႁၢႆပႅတ်ႈမူတ်းဢႃႈၼႃႇ။ 092-896-9835 ဢၼ်ၼႆႉလီၶႃႈ။ 094-291-4202 ဢၼ်ၼႆႉဢမ်ႇလႆႈၶႃႈ။ ဢဝ်ႁႃမႂ်ႇၶႃႈၼေႃႈ။ 202 ၼႆႉ ႁႃမႂ်ႇၶႃႈ။ 099-210-4864 ၼႃႇ။ 2112 ၼႆႉ တၢင်းႁၵ်ႉဢမ်ႇလီ။ 0110 ၼႆႉ ပဵၼ်ယေႃးၵႃႇ သၢႆတႃလူႉ သၢႆတႃမူဝ်း ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶႆႈၽႆႇလဵဝ် ၸိူင်ႉၼႆ ဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ 094-984-9946 ၼႆႉ လီၶႃႈ လီၶႃႈ ၼႃႇ လီ ဢၼ်ၼႆႉတႄႉ လီၶႃႈ။ ၸွင်ႇလီၶႃႈ လိူၼ် လီၶႃႈဢေႃႈ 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 လီၶႃႈဢေႃႈ။ 094 ၼႆႉ လီၶႃႈၼႃႇ။ တူၼ်ႈႁွမ် ၵူၼ်းငၢမ်း 099-194-0127 ၼႃႇ။ 2772 ၼႆႉ မၼ်းမီးငိုၼ်းၶႃႈၼႃႇ။ 2772 ၼႆႉ မၼ်းမီးငိုၼ်းၶႃႈ မၼ်းမီးငိုၼ်းၶႃႈ။ မိူဝ်ႈၼႆႉ တိုၵ်ႉလႆႈ 15 မိၼိတ်ႉၵူၺ်းႁႃႉ ၼႃႇ တိုၵ်ႉၵမ်းဢွၼ်ႇၵူၺ်းၼႆႉ။ 099-149-1027 ဢၼ်ၼၼ်ႉ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈလႄႈ။ တူၼ်ႈ 099-149-1027 ၼႆႉ ဢဝ်ပႅတ်ႈႁႂ်ႈ ႁႃမႂ်ႇၼေႃႈ ႁႃမႂ်ႇ။ 097-975-4366 ၼႃႇ ဢၼ်ၼႆႉၵေႃႈ ၸႂ်ႈလႄႈၶႃႈ ၸႂ်ႈလႄႈ။ สวัสดีค่ะ สวัสดีค่ะ คนไทยหลัดกำไต ไตหลัดกำไทย แต้มလိၵ်ႈထႆးမႃးၸူးႁဝ်းၼေႃႈ။ สวัสดีค่ะ ၼႃႇ ၵူၼ်းပီႈၼွင်ႉတႆးႁဝ်း တႅမ်ႈဝႃႈ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈၼေႃႈ။ ပေႃးၶႂ်ႈမီးငိုၼ်းၵေႃႈ လိူၵ်ႈတူဝ်မီးငိုၼ်းမၼ်းၸႂ်ႉၼႃႇ။ တူဝ်မီးငိုၼ်းမၼ်းၵေႃႈ 8789၊ 87899၊ 87895၊ 87896၊ 87897၊ 87898၊ 87899၊ 87891၊ 87892၊ 87893၊ 87894၊ 87895၊ 87896 ၼႆႉ မီးငိုၼ်းလဵဝ်ၼႆႉၼႃႇ။ 099-140-6729 ၼႃႇ။ ဢၼ်ၼႆႉမၼ်းမီး 06 ၼႃႇ၊ 06 60 ဢၼ်ၼႆႉၵေႃႈဢမ်ႇလီ၊ 6776 ဢၼ်ၼႆႉၵေႃႈဢမ်ႇလီၼႃႇ။ ႁႃမႂ်ႇၼေႃႈ ႁႃမႂ်ႇၼေႃႈ။ ယႃႇပေၸႂ်ႉမၼ်း ပႆႇလူဝ်ႇၸႂ်ႉၶႃႈ။ ဢဝ်ထိုမ်ႈပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ ပေႃးဢမ်ႇပႆႇလီၵေႃႈ လူဝ်ႇႁႃမႂ်ႇ။ ဢသၢၵ်ႈႁဝ်းၼႆႉ ၵႂႃႇတၢင်းၼႃႈၼႆႉ ၵိုတ်းၵႆၼႃႇ၊ ဢၼ်ပူၼ်ႉမႃးၵေႃႈၵႆၼႃႇ၊ ၵႂႃႇတၢင်းၼႃႈၵေႃႈၵႆၼႃႇ။ လူဝ်ႇႁဵတ်းႁႂ်ႈ ၽဝႁဝ်းမီးငိုၼ်းမီးၶမ်းၼႃႇ။ ယႃႇပေယူႇၸရိူဝ်ႈၸရႃႇ ပီႈၼွင်ႉႁဝ်း ပီႈၼွင်ႉထွမ်ႇလုင်းသြႃႇၶူးမိူင်းလီလၢတ်ႈၼႆႉ ယႃႇပေယူႇၸရိူဝ်ႈၸရႃႇၼႃႇ၊ ယႃႇပေယူႇမဝ်ၵိၼ်မၢင်ၼႃႇ။ ပေႃးဝႃႈယူႇမဝ်ၵိၼ်မၢင် ယူႇၸရိူဝ်ႈၸရႃႇၼႆႉ တုၵ်ႉၶၶၢဝ်းယၢဝ်းၼႃႇ။ ႁဝ်းၼႆႉ လူဝ်ႇပဵၼ်ၵူၼ်းမီးပိင်ႇၺႃႇ၊ လူဝ်ႇပဵၼ်ၵူၼ်းမီးတၢင်းႁူႉ၊ လူဝ်ႇႁႃတၢင်းႁူႉသႂ်ႇတူဝ်၊ လူဝ်ႇႁႃပိင်ႇၺႃႇသႂ်ႇတူဝ်။ ၼင်ႇႁိုဝ်တေတၼ်းပိူၼ်ႈ၊ ၼင်ႇႁိုဝ်တေပဵင်းပိူၼ်ႈ၊ ၼင်ႇႁိုဝ်တေၶိုတ်းပိူၼ်ႈ၊ ၼင်ႇႁိုဝ်တေပူၼ်ႉပိူၼ်ႈ၊ လူဝ်ႇႁႃပိင်ႇၺႃႇသႂ်ႇတူဝ် ၵူႈဝၼ်းၵူႈဝၼ်း၊ လူဝ်ႇႁႃတၢင်းႁူႉ ၵူႈဝၼ်းၵူႈဝၼ်းၼႃႇ။ ငိုၼ်းၶမ်းၵေႃႈလူဝ်ႇႁႃ၊ ပိင်ႇၺႃႇၵေႃႈလူဝ်ႇႁႃ ႁႂ်ႈၼၼ်ႉၼေႃႈ။ 062-915-7206 ဢၼ်ၼႆႉ ဢမ်ႇပႆႇလီ။ 7227 ဢၼ်ၼႆႉၵေႃႈ ၽၢၼ်ငိုၼ်းၼႃႇ။ 2002 ၼႆႉ ပဵၼ်ယေႃးၵႃႇၼႃႇ၊ ပဵၼ်ၼိူဝ်ႉငွၵ်ႈ ပဵၼ်မရဵင်းၼႃႇ။ 0660 ၼႆႉၵေႃႈ ပဵၼ် ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇ ႁႃမႂ်ႇ။ 062-943-6496 ဢၼ်ၼႆႉၵေႃႈ လီၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ 094-664-7729 ၼႃႇ။ 7227 ၼႆႉ မၼ်းမီးငိုၼ်းၶႃႈ။ 094-827-8327 ပေႃးပဵၼ်ပိူဝ်ႇသမ်ႉ ၸွင်ႇတေၸၢင်ႈမီးငိုၼ်းၶႃႈႁိုဝ် သြႃႇၶူးၶႃႈ။ ပေႃးလႅၵ်ႈႁႂ်ႈလႆႈမီးငိုၼ်းၶႃႈ။ ပေႃးလႅၵ်ႈဢဝ်မီးငိုၼ်းၶႃႈၼႃႇ။ ပေႃးလႅၵ်ႈ 2772 ၼႆႉ ယႃႇပေဢဝ်ၼႃႇ၊ ယႃႇပေဢဝ်။ ဢဝ်ပႅတ်ႈႁႂ်ႈ 2772 ၼႆႉ ယႃႇပေဢဝ်။ ပေႃး ပေႃးၶၢႆဝိူဝ်းသမ်ႉ ၶၢႆၵႃႈႁိုဝ်ၶႃႈ၊ ၶၢႆ 2000 ၶႃႈ 3000 ၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ယိၼ်းၸူမ်း တီႈဢွၵ်ႇမႃးလၢတ်ႈပၼ်တၢင်းႁူႉ တႃႇပီႈၼွင်ႉတႆးၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ ၵေႃႈ ၽႂ်လႂ်ႁူႉ မဵဝ်းလႂ်ၵေႃႈ ဢဝ်မႃးယိုၼ်ႈတၢင်ႇလၢတ်ႈၼႄပၼ်ၵၼ်။ ပေႃးမၼ်းမႅၼ်ႈတၢင်းလူဝ်ႇၸဝ်ႈၵဝ်ႇၵေႃႈ ဢဝ်ၵႂႃႇၸႂ်ႉတိုဝ်းၼႃႇ။ ၽႂ်လႂ်မေႃသင် ၽႂ်လႂ်ႁူႉသင်ၼႆႉ ဢဝ်မႃးလၢတ်ႈတိၵ်းတိၵ်းဢႃႈ။ ၵူၼ်းထႆးၼႆႉၼႃႇ ၵူၼ်းထႆးၼႆႉ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးၶႂ်ႈႁူႉသင်ၼႆ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇၼႆႉ လီၵူႈမဵဝ်း မီးၵူႈမဵဝ်းၼႃႇ။ ပေႃးၶႂ်ႈမီး မိူင်းတႆးၵွၼ်းၶေႃၵႂႃႇၵမ်းလဵဝ် ပေႃးဢၢၼ်ႇတူၺ်းၼႆႉ ပေႃးမိူင်းတႆးၵွၼ်းၶေႃ တႆးႁဝ်းၵေႃႈ တေမိူၼ်ထႆးႁဝ်းၼႆႉၼႃႇ။ ယွၼ်းသူးပၼ်ႁႂ်ႈပေႃႈသြႃႇ မီးတၢင်းသိူဝ်းၸႂ်ၼမ်ၼမ်ၶႃႈ။ မိူၼ်ၵၼ်ၶႃႈ မိူၼ်ၵၼ်ၶႃႈ။ ႁႂ်ႈမီးတၢင်းသိူဝ်းၸႂ်မိူၼ်ၵၼ်ၶႃႈၼေႃႈ။ တင်းပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းလႄႈ တင်းၵေႃႉတႅမ်ႈမႃး တင်းၵေႃႉယွၼ်းသူးပၼ် တင်းၽူႈဢၼ်လႆႈႁၼ်လႆႈဢၢၼ်ႇ ၵူႈၵေႃႉၶႃႈ ႁႂ်ႈမီးတၢင်းသိူဝ်းၸႂ်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094-694-3652 ဢၼ်ၼႆႉလီၶႃႈ။ 099-294-9342 ဢၼ်ၼႆႉလီ လီ လီယဝ်ႉၶႃႈ လီယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094-778-7052 ၼႃႇ။ 70 07 ၼႆႉ ပဵၼ်ယေႃးၵႃႇၼႃႇ၊ ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၼဵတ်း ပဵၼ်ၼႃ ပေႃးႁိုင်မႃး ပဵၼ်တၢႆၽၢၵ်ႇၼႃႇ။ 7007 ၼႆႉ ယႃႇပေၸႂ်ႉၼႃႇ၊ ၵႂႃႇႁႃသိုဝ်ႉမႂ်ႇၼႃႇ။ 7007 ၼႆႉ ယႃႇပေဢဝ် ယႃႇပေၸႂ်ႉလႃးလႃး။ 094-939-6417 ဢၼ်ၼႆႉလီၶႃႈ။ ၸႂ်ႈယဝ်ႉၶႃႈ ယိၼ်းလီႁပ်ႉထွမ်ႇယူႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၸူမ်းယဝ်ႉၶႃႈ။ ႁႅင်းသိူဝ်ၶႅင် 091-140-672 ဝႃႈ ဢၼ်ၼႆႉဢမ်ႇလီ။ 0660 ၼႆႉ ပိူၼ်ႈၼပ်ႉထိုဝ်ႁဝ်းၼႃႇ၊ 0660 ၼႆႉ ဢမ်ႇၼပ်ႉထိုဝ်။ 6776 ၼႆႉ မူၺ်ႉလူင်။ 7227 ၼႆႉ ၽၢၼ်ငိုၼ်းၼႃႇ၊ ဢမ်ႇပႆႇၶႅမ်ႉၶႃႈၼေႃႈ။ ၵေႃႈႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႃးသိုဝ်ႉတီႈလုင်းသြႃႇၵေႃႈလႆႈ၊ လုင်းသြႃႇၶၢႆၶႃႈ၊ ၶၢႆမၢႆၽူင်းဢၼ်လီ ၶၢႆမၢႆၸၢၵ်ႈလၢတ်ႈဢၼ်လီ ဢၼ်မီးငိုၼ်းမီးၶမ်းၶႃႈ။ ဢဝ်မႃးတီႈပေႃႇရိသတ်းၵမ်းလဵဝ်ၶႃႈ။ ပေႃးဝႃႈသိုဝ်ႉၸွမ်းလၢၼ်ႉၼႆ မၼ်း ၸွမ်းလၢၼ်ႉဢၼ်ပိူၼ်ႈၶၢႆၼၼ်ႉ ပဵၼ်ဢၼ်ယူဝ်းယူဝ်းမၼ်းၵူၺ်း၊ မၼ်းပဵၼ်ဢၼ်ယူဝ်းယူဝ်းၵူၺ်း။ လီၽွင်ႈ ဢမ်ႇလီၽွင်ႈ၊ လီမၢင်တူဝ် မၼ်းဢမ်ႇလီတင်းမူတ်းၼႃႇ။ မၢင်တူဝ်ၵေႃႈလီ မၢင်တူဝ်ၵေႃႈဢမ်ႇလီ၊ မၼ်းဢမ်ႇလီတင်းမူတ်းၶႃႈၼႃႇ။ ဢၼ်ပိူၼ်ႈၶၢႆၼၼ်ႉ ပဵၼ်ဢၼ်ယူဝ်းယူဝ်းၵူၺ်း။ ပေႃးၶႂ်ႈလႆႈဢၼ်ၶႅမ်ႉၶႅမ်ႉၼႆ လူဝ်ႇမႃးသိုဝ်ႉတီႈလုင်းသြႃႇၼႆႉ မီးဢၼ်ၶႅမ်ႉဢၼ်လီၶႃႈ။ ၶႅမ်ႉတႄႉတႄႉ လီတႄႉတႄႉၶႃႈ။ ပေႃးဝႃႈဢဝ်မႃးတီႈပေႃႇရိသတ်းၵမ်းလဵဝ်ၶႃႈၼႃႇ။ 094-275-8891 ၼႃႇ။ 2772 ၼႆႉ 2772 ၼႆႉ မီးငိုၼ်းၶႃႈ။ 093-532-4427 ၼႃႇ။ ပေႃးမီး 2772 ၼႆႉ မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်း။ ဢၼ်တီႈယႃႇပေၸႂ်ႉၼႆႉၼႃႇ၊ ယႃႇပေၸႂ်ႉၼႆႉ ပိူၼ်ႈဝႃႈ ယႃႇပေၸႂ်ႉၼႆႉ မီး 1221 တၢင်းႁၵ်ႉဢမ်ႇလီၼႃႇ။ 1221 ပိူၼ်ႈဢမ်ႇႁၵ်ႉၼႃႇ၊ ၽႂ်ၵေႃႈဢမ်ႇႁၵ်ႉႁႂ်ႈၵေႃႉ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၽေး ၺႃးၽေး၊ ယဝ်ႉၵေႃႈ 6776 6776 မူၺ်ႉလူင်၊ လႄႈၵေႃႈ 1881 ၺႃးပႅတ်ႉၺႃးလႅၼ်ၼႃႇ။ ဢၼ်ၸိူဝ်းၼႆႉ ပိူၼ်ႈဝႃႈ ယႃႇပေၸႂ်ႉၼႃႇ၊ ယႃႇပေၸႂ်ႉလႃးလႃးၼေႃႈ။ 091-559-5322 ၼႃႇ၊ 095-012-3405 ၼႃႇ။ 1221 တၢင်းႁၵ်ႉဢမ်ႇလီ၊ 0110 ပဵၼ်ယေႃးၵႃႇ၊ ဢၼ်ၼႆႉ ဢမ်ႇပႆႇလီၶႃႈ၊ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 062-790-10801 ဢၼ်ၼႆႉ ဢမ်ႇလီၶႃႈ။ 27 72 ၽၢၼ်ငိုၼ်းၼႃႇ၊ 01 10 ပဵၼ်ယေႃးၵႃႇ၊ 08 80 ပဵၼ်ယေႃးၵႃႇၼႂ်းတွင်ႉ၊ 01 10 ပဵၼ်ယေႃးၵႃႇတီႈႁူဝ်၊ ႁူဝ်ၸဵပ်း ႁူဝ်ၶႆႈၽၢႆႇလဵဝ် ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်ဝတ်းငၢႆႈၼႃႇ။ မၼ်းပႆႇၶႅမ်ႉၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဢမ်ႇပႆႇလီၵေႃႈ ႁႃမႂ်ႇတိၵ်းတိၵ်းဢႃႈၼေႃႈ။ လူဝ်ႇလိူၵ်ႈဢၼ်ၶႅမ်ႉၶႅမ်ႉမႃးၸႂ်ႉၶႃႈ။ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ တေပဵၼ်ၵူၼ်းယူႇလီၵိၼ်ဝၢၼ်၊ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေပဵၼ်ၵူၼ်းမီးငိုၼ်းၼမ်၊ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေပဵၼ်သထေး ၼၼ်ႉၼႃႇ ယူႇတီႈတူဝ်ၸဝ်ႈၵဝ်ႇ ႁဵတ်းဢဝ်ၵေႃႉလဵဝ်ၵူၺ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ မေးတူဝ်မိူၼ်မႃႉ ယႃႉတူဝ်မိူၼ်မႃၼႃႇ။ ၵႂၢမ်းတႆးပိူၼ်ႈဝႃႈၸိူင်ႉၼၼ် မေးတူဝ်မိူၼ်မႃႉ ယႃႉတူဝ်မိူၼ်မႃၼႃႇ။ ပေႃးႁဝ်းမေးၼႆႉ လီၵူႈမဵဝ်းဢႃႈ တူဝ်ၶိင်းႁဝ်းၼႆႉ မေးတီႈသူပ်းႁဝ်း ႁႂ်ႈမေႃလၢတ်ႈ ၼုင်ႈၶူဝ်းၶႅမ်ႉၶႅမ်ႉၼႃႇ မေႃလၢတ်ႈမေႃၸႃ မေႃၵိၼ်မေႃယမ်ႉ မေႃၵႂႃႇမေႃပႆ မေႃဝူၼ်ႉမေႃၸဵၼ်းၸႃး မေႃႁဵတ်းမေႃသၢင်ႈ မေႃၶိုင်မေႃပွင်ၼေႃႈ။ 062 254 1184 1881 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ၼၢႆးဝိထုၼ်း 1881 ဢမ်ႇလီၶႃႈ။ 1881 ၼႆႉ ၺႃးပႅတ်ႈၺႃးလႅၼ်ၼေႃႈ ပိူၼ်ႈယူႇတေႃႇႁဝ်း ပိူၼ်ႈသိုဝ်ႉတေႃႇႁဝ်းဢေႃႈ။ 1881 ၼႆႉ ဢဝ်ပႅတ်ႈႁႂ်ႈၼႃႇ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇၶႃႈၼႃႇ ယိၼ်းၸူမ်းမိူၼ်ၵၼ်ၶႃႈ။ 099 140 4258 ၼႃႇ။ ၵေႃႈၸႂ်ႉလႆႈ ၸႂ်ႉလႆႈၶႃႈ။ ၶၢႆၶႃႈဢေႃႈ ပေႃႈသြႃႇၶၢႆမၢႆၽူင်းၶႃႈ ပေႃႈသြႃႇၶၢႆဢေႃႈ။ သိုဝ်ႉတီႈပေႃႈသြႃႇၼႆႉလႄႈ ဢၼ်လီၼႆႉ လီၵေႃႈလီ ၶႅမ်ႉၵေႃႈၶႅမ်ႉၼႃႇ။ မႃးသိုဝ်ႉတီႈၼႆႈ သိုဝ်ႉတီႈပေႃႈသြႃႇၼႆႉ လီၵူႈတူဝ်ၶႃႈ။ ထူဝ်းမႃးထၢမ်ၵေႃႈလႆႈၼႃႇ။ ယူႇတီႈဝတ်ႉပႃႇပဝ်ႉၶႃႈ။ 097 809 3372 ဝႃႈ ဢၼ်ၼႆႉ ဢမ်ႇပႆႇလီၶႃႈ။ 3773 ၼႆႉ ၺႃးၽေးၼမ်ၼႃႇ။ 3773 ၺႃးၵႃးၽႃႇ လူတ်ႉၽႃႇ ၺႃးၾႆးမႆႈၼႃႇ ၽေးၼမ်ၼႃႇ။ ထုၵ်ႇလီၸႂ်ႉၸိူင်ႉႁိုဝ် လၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ထုၵ်ႇလီၸႂ်ႉ တူဝ်မီးငိုၼ်းၶႃႈ။ တူဝ်မီးငိုၼ်းမၼ်းၼႆႉ 2442 3663 5665 4664 9669 2882 7887 ၼႃႇ 9449 9339 9229 8228 1551 1441 1991 ၸိူင်ႉၼႆ တူဝ်ၸႂ်ႉၸိူင်ႉၼႆၶႃႈ။ မီးငိုၼ်း လိူၵ်ႈတူဝ်မီးငိုၼ်းမၼ်းၸႂ်ႉၶႃႈ။ ပေႃးဢမ်ႇမီးငိုၼ်းၵေႃႈ ယႃႇပေဢဝ်ၼႃႇ။ လိူၵ်ႈတူဝ်မီးငိုၼ်းမၼ်းၸႂ်ႉ။ 093 189 8947 ၼႃႇ။ 1881 ၼႆႉ မၼ်းၺႃးပႅတ်ႈၺႃးလႅၼ်ၼႃႇ။ ၶႅမ်ႉ ဢဝ်ပႅတ်ႈႁႂ်ႈလႃႈ။ 085 829 1605 ၼႃႇ။ 6006 ၼႆႉ ဢမ်ႇလီၶႃႈ။ ပိူၼ်ႈၼပ်ႉထိုဝ်ႁဝ်း ပိူၼ်ႈယူႇသေႁဝ်း ပိူၼ်ႈၼပ်ႉယမ်ႁဝ်းၼႃႇ။ 0660 ၼႆႉၼႃႇ လၢတ်ႈသင်ၵေႃႈ ပိူၼ်ႈထွမ်ႇ ပိူၼ်ႈဢဝ်ၼႃႇ။ ဢဝ်ပႅတ်ႈႁႂ်ႈၼေႃႈ ႁႃမႂ်ႇၶႃႈ။ 061 827 4836 ၼႃႇ။ ဢၼ်ၼႆႉမီး 1881 ဢၼ်ၼႆႉၵေႃႈဢမ်ႇလီ ပိူၼ်ႈၺႃးပႅတ်ႈၺႃးလႅၼ်။ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၶႃႈ။ ซื้อได้ที่ไหนครับ သိုဝ်ႉတီႈတူဝ်လုင်းမေႃၼႆႉၶႃႈ โทรมาถามได้ครับ ผมส่งถึงที่ครับ ၼႃႇ။ ซื้อได้ที่ไหน ဝႃႈ ၶဝ်ထၢမ်။ သိုဝ်ႉတီႈလုင်းသြႃႇၼႆႉ လုင်းသြႃႇတေသူင်ႇပၼ်ထိုင်ႁိူၼ်းၵမ်းလဵဝ်ၼႃႇ။ သူင်ႇမိူင်းၵွၵ်ႇၵေႃႈလႆႈ သူင်ႇၵဵင်းမႆႇၵေႃႈလႆႈ ပေႃးၼႂ်းမိူင်းထႆးၼႆႉ သူင်ႇလႆႈၵူႈတီႈၶႃႈၼႃႇ။ 0657599130 ဢၼ်ၼၼ်ႉပႆႇလီၶႃႈ ႁႃမႂ်ႇၶႃႈၼေႃႈ။ 30 ၵေႃႈပႆႇလီ 13 ၵေႃႈပႆႇလီၼႃႇ။ မႂ်ႇသုင်ၶႃႈ 0979754366 ဢၼ်ၼႆႉလီၶႃႈ။ 098789824 ဢူဝ်ႈ ၶႅမ်ႉၵႄႈၶႃႈ ၶႅမ်ႉၵႄႈ လီၵႄႈ လီၵူႈတူဝ်ၶႃႈ။ ပဵၼ်သထေးဢဝ်ၼႆလႄႈ ပေႃးဢမ်ႇပဵၼ်သထေးၵေႃႈ ဢမ်ႇၸၢင်ႈဝႃႈႁိုဝ်ဝႃႈ မၢႆၽူင်းၶႅမ်ႉပဵၼ်ၼႆဢေႃႈ။ ပေႃးမၢႆၽူင်းၶႅမ်ႉလႄႈ ဢမ်ႇပဵၼ်သထေးၵေႃႈ ယူႇတီႈၵၢမ်ႇၵုသူဝ်ႇသူ တၢင်းႁဵတ်းသူၵႄႈၼႃႇ။ ၼႃႇ တၢင်းႁဵတ်းတၢင်းၵၢမ်ႇၵေႃႈ ပေႃးမၢႆၽူင်းလီ ဢၵျၢမ်ႇၵျႃႉ တၢင်းႁဵတ်းၵျႃႉ ဢၵျၢမ်ႇၵျႃႉ ပေႃးၼႆလႄႈ 3 လိူၼ် 6 လိူၼ်ၼႆႉ ပဵၼ်ၵူၼ်းမီးၵမ်းလဵဝ် တႄႉၼႆႉ ၸႂ်ႈတႄႉ။ 0931898947 ဢၼ်ၼႆႉမၼ်းလီၶႃႈ။ 1881 ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ ႁႃမႂ်ႇၶႃႈၼေႃႈ။ ขอเบอร์พ่อสล่าหน่อยครับ တႅမ်ႈ 0987896914 ၼႃႇ။ 0987896914 0987896914 ၼႃႇ။ တႅမ်ႈဝႆႉၼႃႇ။ ယဝ်ႉၵေႃႈ ထူဝ်းမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ ထူဝ်းမႃးဢုပ်ႇလႆႈၶႃႈ။ သူင်ႇလႆႈၵူႈတီႈၶႃႈ။ ၼႂ်းမိူင်းထႆးၼႆႉ သူင်ႇလႆႈၵူႈတီႈၶႃႈ။ ယူႇမႄႈႁွင်ႈသွၼ်ၵေႃႈ သူင်ႇလႆႈ၊ ယူႇၵုင်းထဵပ်ႈၵေႃႈ သူင်ႇလႆႈ၊ ယူႇၵဵင်းမႆႇၵေႃႈ သူင်ႇလႆႈ၊ ယူႇမိူင်းၽၢင်ၵေႃႈလႆႈ၊ ယူႇၶျူၼ်းပူႇရီႇ၊ ယူႇရၼွင်း၊ ယူႇၽတ်ႉထယႃး၊ ယူႇႁၢတ်ႇယႂ်ႇ သူင်ႇလႆႈၵူႈတီႈၶႃႈ။ သူင်ႇထိုင်ႁိူၼ်းၶႃႈ။ ဢေႃႈၶႃႈ သူင်ႇထိုင်ႁိူၼ်းၶႃႈ။ ပေႃးၶႂ်ႈမီးငိုၼ်း ပေႃးၶႂ်ႈလွတ်ႈၽေး ၵေႃႈလူဝ်ႇၸႂ်ႉမၢႆၽူင်းဢၼ်လီမၼ်းၼႃႇ။ မၢႆၽူင်းၼႆႉၵေႃႈ ဢၵျူဝ်းတေပၼ်ၽၢႆႇလႂ်ၽၢႆႇၼၼ်ႉ။ ပေႃးပဵၼ်ၵူၼ်းၶႂ်ႈမီးငိုၼ်းၼႆၵေႃႈ တေပဵၼ်တူဝ်မီးငိုၼ်း၊ ပေႃးပဵၼ်ၵူၼ်းၶႂ်ႈၵႃႉၶၢႆလီၼႆၵေႃႈ တေပဵၼ်မၢႆၽူင်းၵႃႉၶၢႆ၊ ပေႃးပဵၼ်ၵူၼ်းၶႂ်ႈမေႃပိင်ႇၺႃႇ ၺၢၼ်ႇၽၢႆ ၺၢၼ်ႇလီ ပိင်ႇၺႃႇၽၢႆ ပိင်ႇၺႃႇလီၼႆၵေႃႈ တေပဵၼ်မၢႆၽူင်းပိင်ႇၺႃႇ၊ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၶဝ် ၶႂ်ႈႁေႃးတြႃးၵျႃႉ ႁႂ်ႈတၵႃႇမႃးၼမ်ၼမ်ၼႆၵေႃႈ ႁမ်ႉထႅင်ႈမဵဝ်းႁင်းမၼ်း။ ပေႃးပဵၼ်မေႃၵႂၢမ်း ဢၼ်ႁွင်ႉၵႂၢမ်းၵိၼ်ၼႆၵေႃႈ သမ်ႉထႅင်ႈမဵဝ်းႁင်းမၼ်းၼႃႇ။ မၢႆၽူင်းၼႆၵေႃႈ ၵႂႃႇၽၢႆႇလႂ်ၽၢႆႇၼၼ်ႉ။ ပေႃးသူၸဝ်ႈၶႂ်ႈလႆႈ ႁႂ်ႈမႅၼ်ႈတၢင်းလူဝ်ႇသူၸဝ်ႈၼၼ်ႉ သိုပ်ႇၽူင်းမႃးထၢမ်လုင်းသြႃႇၼႃႇ ၸင်ႇၵွႆႈသိုဝ်ႉ။ ပေႃးထၢမ်မႃး ၸင်ႇၵွႆႈသိုဝ်ႉၼႆ တေလႆႈဢၼ်လီမၼ်း မႅၼ်ႈၸွမ်းတၢင်းလူဝ်ႇသူၸဝ်ႈ မႅၼ်ႈၸွမ်းၵၢင်ၸႂ်သူၸဝ်ႈ မႅၼ်ႈၸွမ်းၼင်ႇဢထၢင်ႇသူၸဝ်ႈ မႅၼ်ႈၸွမ်းၼင်ႇတၢင်းယိူင်းဢၢၼ်းသူၸဝ်ႈၵမ်းလဵဝ်ၼႃႇ။ ၼိုင်ႈပိူဝ်ႇၵႃႈႁိုဝ် 2,000 3,000 ၵႃႈ 2,000 3,000 ၼႃႇ။ 0613438922 1331 ၼႆႉ ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈၼေႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ ၼႆႉ ၵိၼ်ၼူမ်းၶႃႈၼေႃႈ ၵိၼ်ၼူမ်း ၵိၼ်ၼူမ်း ၼူမ်းယႃႇၵုၶႃႈ။ ၵၼ်တေႃႇၶႃႈၼေႃႈ ၵူႈၵေႃႉၵေႃႉၶႃႈ ၵၼ်တေႃႇၶႃႈ ၵၼ်တေႃႇၵူႈၸဝ်ႈၶႃႈ။ ၸၢႆးမိူင်း မိူင်းၵိုင် မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈၼေႃႈ။ ပေႃးၶႂ်ႈမီးငိုၼ်းၼမ် ပေႃးပဵၼ်ၵူၼ်းၸၢႆးၼႆ ၸႂ်ႉ 8789 ၼႃႇ၊ 87899၊ 87895၊ 87896၊ 87897၊ 87898၊ 87899 ၼႃႇ ပေႃးပဵၼ်ၵူၼ်းၸၢႆး။ 91 92 93 94 95 96 97 98 99 လႆႈၵူႈတီႈၼႃႇ။ ပေႃးပဵၼ်ၵူၼ်းၸၢႆး။ ပေႃးပဵၼ်ၵူၼ်းယိင်းၸမ်ႉ 8289 82899 82891 82892 82893 82894 82895 82896 82897 82899 8289 95 ၼႆႉၵေႃႈလႆႈၼႃႇ ၶႅမ်ႉၶႅမ်ႉၼႃႇ။ ပေႃးၶႂ်ႈမီးငိုၼ်းၵေႃႈ ၸႂ်ႉၸိူင်ႉၼၼ်ၼႃႇ။ မီးငိုၼ်းတႄႉတႄႉ မီးငိုၼ်းၶမ်းၼမ်ၼႃႇ ပေႃးလႆႈၵေႃႈလႆႈၼမ်ၼႃႇ ၸူႉလႆႈႁွမ်လႆႈၼႃႇ မီးၼမ်ၵျႃႉ ငိုၼ်းၶမ်းၼႃႇ။ ပေႃးတိူဝ်ႉထီႇၵေႃႈတိူဝ်ႉၼမ်ဢိူဝ်ႈ ပေႃးပွၵ်ႈထီႇၵေႃႈပွၵ်ႈၼမ်ဢိူဝ်ႈ ပေႃးမၢႆၽူင်းမီးငိုၼ်းၼႆႉၼေႃႈ။ ပီႈၼွင်ႉထၢမ်မႃးဝႃႈ ပေႃးၽူဝ်ၵိၼ်လဝ်ႈၼႆ ၸႂ်ႉမၢႆၽူင်းသင် လုင်းသြႃႇၼႆ မီးၶႃႈ။ မႃးသိုဝ်ႉတီႈလုင်းသြႃႇ သိုဝ်ႉမိူဝ်းပၼ်ၶဝ်လႃႈ ၶဝ်တိုၼ်းဢမ်ႇၵိၼ်လဝ်ႈ ၶဝ်တေပႅတ်ႈလဝ်ႈၵေႃႉလဵဝ်ၶဝ်။ ပဵၼ်ၵူၼ်းၵႆႉဝႆႈၽြႃး ပဵၼ်ၵူၼ်းတီႈၶၢမ်ႇသိၼ်ႁႃႈ ဝႆႈၽြႃးႁင်းၵူၺ်း ႁိုင်မႃးၵေႃႈ လဝ်ႈၵေႃႈ မၼ်းၵိၼ်ဢႃႈၼႃႇ။ မၢႆၽူင်းၼႆႉ ပဵၼ်ႁႅင်းၼႃႇ ႁႅင်းထၢတ်ႈ ႁႅင်းထၢတ်ႈ မိူၼ်ႁိုဝ်ၶႃႈလႃႇၼႆ မိူၼ်ၸိူင်ႉလူမ်းၼၼ်ႉၼႃႇ။ လူမ်းၼႆႉ တွင်းသူၸဝ်ႈႁၼ်တူဝ်ႁိုဝ် မၼ်းႁၼ်ၶႃႈ တႅင်ႇတူင်ႉလႄႈၼႃႇ။ ၾႆးသၢႆဢၼ်ထွင်ႇၵႂႃႇလႅင်းလူင်းၵႂႃႇၼၼ်ႉ တွင်းယိပ်းလႆႈႁိုဝ် မၼ်းၵေႃႈယိပ်းဢမ်ႇလႆႈ။ ၵူၺ်းၵႃႈ ႁၼ်လႅင်းပၼ်ႁဝ်း သၢႆလႅင်းၼႃႇ။ ႁူင်းႁႆးဢၼ်လူင်းမႃးၵိၼ်ၼမ်ႉၼၼ်ႉၼႃႇ ၸွင်ႇၽႂ်ၵႂႃႇတိူဝ်ႉလႆႈ မၼ်းဢမ်ႇမီးၽႂ်တိူဝ်ႉလႆႈၶႃႈ ႁူင်းႁႆးၵေႃႈ။ ၵူၺ်းၵႃႈ ႁၼ်လႆႈၵူႈၵေႃႉၼႃႇ။ ထၢတ်ႈတူဝ်ၼပ်ႉၵေႃႈ မိူၼ်ၼၼ် ပဵၼ်လုၵ်ႉတီႈႁဝ်း တီႈႁူးႁူႁဝ်းၼႆႉ ၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉပုၼ်ႉ၊ လုၵ်ႉတီႈၵျူဝ်ႇတူႉသမ်ႉ ၶိုၼ်းသူင်ႇမႃးတီႈႁူးႁူၵူၼ်းၼႃႇ။ ၸင်ႇဝႃႈ ပေႃးႁဝ်းလၢတ်ႈတေႃႇၵၼ်ၼႆႉ ဢဝ်ၼဵၵ်းၶဝ်ႈတီႈႁူးႁူၼႆႉ ယိၼ်းဢုပ်ႇၵၼ် တင်းမိူင်းတႆးၵေႃႈယိၼ်း မိူင်းထႆးၵေႃႈယိၼ်း မိူင်းလႂ်ၵေႃႈယိၼ်းဢႃႈၼႃႇ။ ၵျၢမ်း မိူင်းလႂ်ၵေႃႈယိၼ်း ၵူႈမိူင်းမိူင်းဢႃႈ လီဢၢမ်းၸႃႉၼႃႇ။ တူၺ်းထႅင်ႈတေႃႇ 097 4799 257 ဢၼ်ၼႆႉလီၶႃႈၼေႃႈ လီၶႃႈ။ 062 254 1184 ဢၼ်ၼၼ်ႉဢမ်ႇလီ မိူဝ်ႈၵႆႈထၢမ်ၵႂၢမ်းဝႃႈ 1881 ၼႆႉဢမ်ႇလီ ဢဝ်ပႅတ်ႈႁႃႉ ယႃႇပေၸႂ်ႉ။ งวดนี้เลขอะไรเหรอครับ ယွၼ်းပိုင်ႈၵုင်ႇ ပူႇသြႃႇႁဝ်းတူၺ်းပၼ်ၽွင်ႈၶႃႈ 090 628 0225 ၼႃႇ။ ဢၼ်ၼႆႉ ဢမ်ႇပႆႇလီၶႃႈ ပႆႇၶႅမ်ႉၶႃႈ။ 0880 ၵေႃႈ ဢမ်ႇပႆႇၶႅမ်ႉ၊ 0220 ၵေႃႈ ဢမ်ႇပႆႇၶႅမ်ႉ၊ 0660 ၵေႃႈ ဢမ်ႇပႆႇၶႅမ်ႉ။ ႁႃမႂ်ႇၶႃႈၼေႃႈ။ ၸၢႆးမိူင်း မိူင်းၵိုင် ႁႃမႂ်ႇၶႃႈ။ 062 691 8803 ၼႃႇ။ 1881 ၼႆႉ ဢမ်ႇလီၶႃႈ၊ ၺႃးပႅတ်ႉၺႃးလႅၼ်ၼႆႉ 1881 ၼႆႉ။ 8008 ၼႆႉ ပဵၼ်ယေႃးၵႃႇၼႂ်းတွင်ႉၶႃႈ။ 0330 ဢၼ်ၼႆႉၵေႃႈ ဢမ်ႇလီၶႃႈ။ ပေႃးမီး 9 မူင်းၶိုင်ႈၵေႃႈ ၼွၼ်းၵၼ်ၼႃႇယဝ်ႉ 9 မူင်းၶိုင်ႈဢႃႈ။ ၵူၼ်းတူၺ်းသမ်ႉၼမ်ၶိုၼ်ႈမႃးၶႃႈၼႆႉ။ 099 342 6690 ၼႃႇ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ ႁၵ်ႉယဝ်ႉယႃႇယၢၼ်ၼေႃႈ ၸိုဝ်ႈ ၸႂ်ႉလႆႈၶႃႈ။ ပေႃးပဵၼ် 0990 ၼႆႉၼႃႇ ၵႆႉဝႆႈၽြႃးၼႃႇ ၵႆႉဝႆႈၽြႃး။ ပေႃးဝႆႈၽြႃးၼႆ ပဵၼ်ယေႃးၵႃႇႁင်ၵေႃႈ ႁၢႆႁင်းၵူၺ်းၼႃႇ လီဢၢမ်းၸႃႉၼႃႇ။ 9009 ၼႆႉ ပေႃးၵႂႃႇယႃႁူင်းယႃတႄႉ မၼ်းဢမ်ႇလႆႈလီႁၢႆ၊ ၵႂႃႇၶလိၼိၵ်ႉၵေႃႈ ဢမ်ႇလႆႈလီႁၢႆ။ တႄႇပေႃးဝႆႈၽြႃးသမ်ႉ ႁၢႆႁင်းၵူၺ်းၼႆ ပေႃး 0990 ၼႆႉၼႃႇ။ ပေႃးဝႃႈတူဝ်ၵဝ်ႈၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈၶႃႈၼႃႇ၊ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၶႃႈ 99 ၼႆႉ။ 097 156 ၼႃႇ။ 2565 ဢၼ်ၼႆႉလီၶႃႈ လီၶႃႈ။ 0986963223 ဢၼ်ၼႆႉလီၶႃႈ။ ႁူဝ်ၸႂ်ထီႉသဝၢင်ႇ ႁူဝ်ၸႂ်ထီႉသဝၢင်ႇ ၵဵင်းမႆႇ။ ဢူဝ်ႈ ၶႅမ်ႉၵႄႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ပေႃးၶႂ်ႈမီးငိုၼ်းမီးၶမ်းၼမ်ၼမ်ၼႆၵေႃႈ တူဝ်ၽႂ်ၸႂ်မၼ်း ႁဵတ်းဢဝ်ႁင်းၵူၺ်းၶႃႈ ႁဵတ်းဢဝ်ႁင်းၵူၺ်း။ ယွၼ်းသူးႁႂ်ႈသူၸဝ်ႈ ၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၸၢၵ်ႈလၢတ်ႈဢၼ်လီ။ ပေႃးသူၸဝ်ႈထွမ်ႇၵႂၢမ်းလုင်းသြႃႇၶူးမိူင်းလီလၢတ်ႈသူၸဝ်ႈၼႆႉ လုင်းသြႃႇၵေႃႈဢမႃႇၶၢမ်ႇပၼ်သူၸဝ်ႈၼႃႇ တိုၼ်းလီၵူႈၵေႃႉ တိုၼ်းလီၵူႈၵေႃႉ။ ပေႃးလုင်းသြႃႇဝႃႈလီဢိူဝ်ႈၼႆၵေႃႈ ၸႂ်ႉၵႂႃႇလႃႈၼႃႇ။ ပေႃးလုင်းသြႃႇဝႃႈဢမ်ႇလီၼႆၼႆႉ သူဢဝ်ထိုမ်ႈပႅတ်ႈႁႂ်ႈလႃႈၼႃႇ ဢဝ်ထိုမ်ႈပႅတ်ႈႁႂ်ႈ။ ပေႃးဝႃႈဢမ်ႇလီၼႆ သူၸဝ်ႈႁၢမ်ႈၵဵပ်းဝႆႉ။ ပေႃးသူၸဝ်ႈၵဵပ်းဝႆႉၼႆ ႁိူဝ်ႉၼႃႇ တုၵ်ႉၶၼႃႇ ယၢပ်ႇၼႃႇ။ ပေႃးၵဵပ်းဝႆႉ ပေႃးဢဝ်ထိုမ်ႈပႅတ်ႈၼႆ ၵျေႃႇၼႃႇ ပူၼ်ႉတၢင်းတုၵ်ႉၶ။ ႁႃသိုဝ်ႉဢၼ်လီလီမၼ်းၸႂ်ႉၼႃႇ။ မိူၼ်ၼင်ႇႁဝ်းၵိၼ်တၢင်းၵိၼ်ၼႃႇ ႁဝ်းလိူၵ်ႈၵိၼ်ဢၼ်လီမၼ်းၼႃႇ။ ႁဝ်းတေၼုင်ႈၶူဝ်းၵေႃႈ လိူၵ်ႈၼုင်ႈဢၼ်လီမၼ်းၼႃႇ။ ႁဝ်းတေလၢတ်ႈၵႂၢမ်းၵေႃႈ လိူၵ်ႈလၢတ်ႈၶေႃႈလီမၼ်းၼႃႇၼေႃႈ။ တေႁဵတ်းသင်ၵေႃႈ လိူၵ်ႈဢၼ်လီမၼ်းၼႃႇ။ ၵၢပ်ႈပၢၼ်ဝၢၼ်ႈမိူင်း မိူဝ်ႈလဵဝ် မၼ်းၶိုတ်းၵၢပ်ႈၶိုတ်းပၢၼ် ၶိုၼ်ႈယႂ်ႇမႂ်ႇသုင်။ ႁဝ်းလူဝ်ႇမီးတၢင်းႁူႉ လူဝ်ႇမီးပိင်ႇၺႃႇ ထတ်းသၢင် ထတ်းသၢင်ႁေ ၸႂ်ႉပိင်ႇၺႃႇ သတိ ဝီႇရိယ လိူၵ်ႈဢၼ်လီမၼ်းၸႂ်ႉၶႃႈ။ ပေႃးလုင်းသြႃႇဝႃႈ ဢၼ်ၼႆႉမီးငိုၼ်းဢိူဝ်ႈၼႆၵေႃႈ ၸႂ်ႉဢၼ်မီးငိုၼ်း။ ပေႃးဝႃႈဢမ်ႇမီးငိုၼ်းၼႆၵေႃႈ ယႃႇပေၸႂ်ႉ မၼ်းဢမ်ႇမီးငိုၼ်း။ သလႃႇၼႆႉ ပိူၼ်ႈလႅၼ် မိူၼ်ၼင်ႇမိုဝ်းႁႃႈၼိဝ်ႉဢႃႈ။ မိုဝ်းႁႃႈၼိဝ်ႉၼႆႉ မၼ်းပဵင်းၵၼ်ႁေၼိဝ်ႉ။ ၵုင်ႇႁႃႈပႃးၵေႃႈ မၼ်းပဵင်းၵၼ်။ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ပိူၼ်ႈဝႃႈၼၼ် မီးႁႃႈမဵဝ်းၼေႃႈ။ ပေႃးသလႃႇဢွၵ်ႇမႃးလၢတ်ႈၼႆၵေႃႈ လၢတ်ႈတႄႉၼႃႇ။ ပေႃးဝႃႈလၢတ်ႈတႄႉ လၢတ်ႈဢၼ်မႅၼ်ႈမၼ်းၼႃႇ ဢမ်ႇလိူဝ်ဢမ်ႇယွမ်းၼႃႇ။ ပေႃးဝႃႈလီၵေႃႈလီ ပေႃးဢမ်ႇလီၵေႃႈဢမ်ႇလီ ၼၼ်ႉၼႃႇၼေႃႈ။ 0964335779 ၼေႃႈ။ ဢၼ်ၼႆႉတႄႉ မၼ်းမီးငိုၼ်းၵၼ်ၼေႃႈ။ 0979943664 ၼႃႇ။ ဢၼ်ၼႆႉလီဢေႃႈၶႃႈ။ 0987861629။ လီၶႃႈ လီၶႃႈ။ သၢႆလႅင်း သၢႆလႅင်း ၶႅမ်ႉၵႄႈၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ။ ယၢၵ်ႇလႆႈပိူဝ်းထူဝ်းၼႃႇ ပိူဝ်းထူဝ်းၵေႃႈလႆႈၶႃႈ။ ဢေႃႈ ထူဝ်းမႃးလႄႈၼႃႇ ထူဝ်းမႃးႁႃလုင်းသြႃႇ 0987896914 ၼၼ်ႉၼႃႇ ထူဝ်းမႃးလႄႈၼႃႇ ထူဝ်းမႃးထၢမ်ၶႃႈလႄႈၼႃႇ 0987896914 ၼႃႇ ထူဝ်းမႃး ထူဝ်းမႃးထၢမ် ထူဝ်းမႃးဢုပ်ႇၼႃႇ 0987896914 ၼႃႇ ထူဝ်းမႃးထၢမ်ၼႃႇ။ ၶႂ်ႈလႆႈမၢႆၽူင်းၸိူင်ႉႁိုဝ်ၼႃႇ ထူဝ်းမႃးဢုပ်ႇၶႃႈ။ 099163137 ၼႃႇ ဢၼ်ၼႆႉတႄႉဢမ်ႇလီ 1331 ၵေႃႈဢမ်ႇလီ 3773 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈႁႂ်ႈ ၵွႆးၵွႆးႁႃမႂ်ႇ။ 0616979885 ၼႃႇ ဢၼ်ၼႆႉၸႂ်ႉလႆႈၶႃႈ။ 6996 ၵေႃႈမီးငိုၼ်းဢေႃႈၶႃႈၼေႃႈ 9889 ၵေႃႈမီးဢမ်းၼၢတ်ႈၼေႃႈ 7997 ၼႆႉၵေႃႈႁိုင် ဢွင်ႇၵႄႈၼႃႇ ဢွင်ႇၵႄႈ ႁဵတ်းသင်ၵေႃႈဢွင်ႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈၼႃႇ မႂ်ႇသုင်ၶႃႈ။ 0626117191 ၼိုင်ႈၼမ်ၵႄႈ ၶႅမ်ႉၵႄႈၼႃႇ ၶႅမ်ႉဢႃႈ ၶႅမ်ႉဢႃႈ ၶႅမ်ႉဢႃႈၶႃႈ။ ၼိုင်ႈၼႆႉ ပွင်ႇဝႃႈ တႃဝၼ်းၶႃႈၼႃႇ မီးသၢႆလႅင်း။ 0657562074 ၼႃႇ ဢၼ်ၼႆႉတႄႉဢမ်ႇလီ 2002 ၵေႃႈဢမ်ႇပႆႇလီ 0770 ၵေႃႈဢမ်ႇပႆႇလီၶႃႈၼႃႇ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0633812163 ၼေႃႈ။ ဢၼ်ၼႆႉ 8118 ၼႃႇ။ 81 18 ၺႃးပႅတ်ႉၺႃးလႅၼ်၊ 21 12 ပိူၼ်ႈဢမ်ႇႁၵ်ႉၼႃႇ။ တႆးၵေႃႉၵေႃႈဢမ်ႇႁၵ်ႉ ပေႃႈမႄႈလုၵ်ႈၵၼ်ၵေႃႈဢမ်ႇႁၵ်ႉၵၼ်၊ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၵၼ်ၼႃႇ။ 21 12 ၼႆႉ ၽႂ်ၵေႃႈဢမ်ႇႁၵ်ႉၼႃႇ။ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇၵၼ်ၼေႃႈ။ သႅင်ႁိူၼ်း 097 994 3664 ဢၼ်ၼႆႉလီၶႃႈၼႃႇ လီၶႃႈ။ သုရသၢတ်ႈ 064 004 8381 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 81 18 ဢၼ်ၼႆႉၵေႃႈဢမ်ႇလီ၊ 3883 ၵေႃႈဢမ်ႇပႆႇလီ၊ 4884 ၵေႃႈဢမ်ႇပႆႇလီ၊ 00 ၵေႃႈဢမ်ႇပႆႇလီၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ၶၢဝ်းယၢမ်းၵေႃႈ တေတဵမ် 1 ၸူဝ်ႈမူင်း ဢုပ်ႇ 1 ဝၼ်း 1 ၸူဝ်ႈမူင်းၼႃႇ။ ဢုပ်ႇပေႃႈမႄႈပီႈၼွင်ႉႁဝ်းၶဝ် တူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်းၼႃႇ။ ၵႂၢမ်းၼႂ်းမိူင်းတႆးၼႆႉ ၶဝ်ႁွင်ႉၽူင်းၼႃႇ။ ၵူၼ်းၼႂ်းမိူင်းတႆးႁဝ်းၼၼ်ႉ ႁွင်ႉဝႃႈမၢႆၽူင်းၼႃႇ။ ပေႃးပီႈၼွင်ႉသိုၵ်းတႆးၶဝ် သမ်ႉဝႃႈမၢႆၸၢၵ်ႈလၢတ်ႈၼႃႇ။ ၵူၼ်းႁဵတ်းၸိူဝ်ႉၸၢတ်ႈၶဝ် ၵူၼ်းႁၵ်ႉၸိူဝ်ႉၸၢတ်ႈၶဝ် ပီႈၼွင်ႉယူႇၸွမ်းလႅၼ်လိၼ် သမ်ႉဝႃႈမၢႆၸၢၵ်ႈလၢတ်ႈၼႃႇ ၼႃႇ။ ပေႃးၵူၼ်းတႆးၵေႃႈဝႃႈ မၢႆၸၢၵ်ႈလၢတ်ႈ ၼႆၼၼ်ႉၼႃႇၼေႃႈ။ ပေႃးၵူၼ်းၼႂ်းမိူင်းထႆး သမ်ႉဝႃႈ ပိူဝ်းထူဝ်းရသပ်းၼႃႇ။ ၵူၼ်းထႆးၼႆႉဝႃႈ ပိူဝ်းထူဝ်းရသပ်း၊ ပီႈၼွင်ႉတႆး ဢၼ်မႃးယူႇၸွမ်းမိူင်းထႆးၵေႃႈ သမ်ႉဝႃႈၸွမ်းထႆး ပိူဝ်းထူဝ်းရသပ်းၶႃႈ ၸွင်ႇလီၼႄႇ ၼႆ ဝႃႈၸိူင်ႉၼၼ်။ ၵႂၢမ်းတႆး သမ်ႉဝႃႈ မၢႆၸၢၵ်ႈလၢတ်ႈ၊ ထႅင်ႈမဵဝ်း သမ်ႉဝႃႈ မၢႆၽူင်း ၼႆၼေႃႈ။ 061 724 9546 ၼႃႇ။ ပေႃးမီး 27 72 ၼႆ မၼ်းမီးငိုၼ်းၶႃႈ။ ပိူဝ်းထူဝ်း ၶၢႆၵႃႈႁိုဝ်ၶႃႈ။ ၶၢႆၵႃႈႁိုဝ်ၶႃႈ။ ၼိုင်ႈဢၼ် 2000 ၵေႃႈမီး၊ 3000 ၵေႃႈမီးၶႃႈဢေႃႈ။ မႃးလိူၵ်ႈဢဝ်လႄႈ။ 094 010 011 542 ၼႃႇ။ ပေႃးဢမ်ႇတၼ်းမႃးၵေႃႈ လုင်းသြႃႇသူင်ႇပၼ်သူၵေႃႈလႆႈ၊ သူင်ႇထိုင်တီႈယူႇသူၼႃႇ၊ သူင်ႇထိုင်တီႈႁိူၼ်းသူၵမ်းလဵဝ်ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 0110 ၼႆႉဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 099 359 3688 ဢၼ်ၼႆႉလီၶႃႈၼႃႇ။ 099 270 6159 ၼႃႇ။ ဢၼ်ၼႆႉမီး 2772 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီၶႃႈၼႃႇ။ ႁႃမႂ်ႇၼေႃႈ။ 083 206 3056 ၼႃႇ။ ဢၼ်ၼႆႉတီႈဢမ်ႇလီၵေႃႈ 2002 ဢၼ်ၼႆႉဢမ်ႇလီ၊ 0660 ၼႆႉၵေႃႈဢမ်ႇလီ၊ 6006 ၵေႃႈဢမ်ႇလီ၊ 3003 ၵေႃႈဢမ်ႇလီၼႃႇ။ ႁႃမႂ်ႇၶႃႈၼေႃႈ။ ขอบคุณค่ะที่ให้หนูนะคะ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 061 769 3162 ၼႃႇ။ 7667 ၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်ၼႃႇ။ 7667 ၼႆႉ ဢမ်ႇတၢၼ်ႇပဵၼ်ၵေႃႈပဵၼ်၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်းၼႃႇ။ 7667 ၼႆႉ မူၺ်ႉလူင်ဢႃႉ မၼ်းမီးသင်ဢႃႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈယႃႇပေၸႂ်ႉၼႃႇ။ 6776 ၼႆႉ ပေႃးၽႂ်မီးၵေႃႈ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈႁႂ်ႈၼႃႇ။ လုင်းသြႃႇလႆႈၵႂႃႇႁဵၼ်းမႃး ႁူႉမႃး မေႃမႃး ၵႂႃႇတီႈမိူင်းၵွၵ်ႇ ၵႂႃႇသွၼ် သမ်ႉပေႃးမေႃၶဝ်ႈၸႂ်ဢဝ်ၼႆၵေႃႈ မိူဝ်ႈပူၼ်ႉမႃး 3 ပီၼၼ်ႉၼႃႇ၊ မိူဝ်ႈလဵဝ်ၼႆႉ ပူၼ်ႉမႃး 3 ပီဢႃႉ၊ ၵႂႃႇႁဵၼ်းမႃး မေႃမႃးၼႆၵေႃႈ ၸူမ်းၼႃႇၼႃႇ။ မႃးလၢတ်ႈၼႄ ပေႃႈမႄႈပီႈၼွင်ႉတႆးႁဝ်း မႃးလၢတ်ႈၼႄ ပေႃႈမႄႈပီႈၼွင်ႉတႆးႁဝ်းဝႃႈ ဢၼ်ၼႆႉလီၼႃႇ ဢၼ်ၼႆႉဢမ်ႇလီၶႃႈ၊ တူဝ်ၼႆႉလီၶႃႈဢေႃႈ တူဝ်ၼႆႉဢမ်ႇလီၶႃႈၼႆ လၢတ်ႈၵူႈဝၼ်းၵူႈဝၼ်းၼႆႉ ၶႃႈႁဝ်းလႆႈလူႇ တႃႇၼ ၵုသူဝ်ႇ ပိင်ႇၺႃႇၼႃႇ၊ လႆႈလူႇပိင်ႇၺႃႇ။ ပိူၼ်ႈႁွင်ႉဝႃႈ ၵႃႇယၵုသူဝ်ႇ ဢဝ်တူဝ်ႁဵတ်းတၢင်းလီ၊ ဝၸီႇၵုသူဝ်ႇ ဢဝ်သူပ်းလၢတ်ႈ၊ မၼေႃးၵုသူဝ်ႇ ဢဝ်ၸႂ်ဝူၼ်ႉ၊ ၸိူဝ်းၼႆႉ ပဵၼ်တႃႇၼၵုသူဝ်ႇၼေႃႈ။ ယွၼ်းႁႂ်ႈၶႃႈမေႃပိင်ႇၺႃႇ ၵူႈၸၢတ်ႈၵူႈပၢၼ်၊ ပိင်ႇၺႃႇ ဢထႃႇရသ 18 ပိူင်ၼႆႉ ႁႂ်ႈမေႃ ႁႂ်ႈလၵ်း ႁႂ်ႈလႅမ်။ မိူၼ်ၼင်ႇ မီးပေႃႈလီ မႄႈလီ မီးပီႈၼွင်ႉလီ ၸိူဝ်ႉၶိူဝ်းလီ တႆးၵေႃႉလီ မီးၺၢၼ်ႇလီ ပိင်ႇၺႃႇလီ သြႃႇသမႃးလီ တီႈယူႇတီႈသဝ်းလီ ၸိူဝ်းၼႆႉၼေႃႈ။ သႃႇထုၶႃႈ သႃႇထုၶႃႈ။ 098 960 93313 ၼႃႇ။ ဢၼ်ၼႆႉ ဢမ်ႇပႆႇၶႅမ်ႉၶႃႈ၊ 6006 ၵေႃႈ ဢမ်ႇပႆႇၶႅမ်ႉ၊ 1331 ၵေႃႈ ဢမ်ႇပႆႇၶႅမ်ႉၶႃႈၼေႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 099 3874119။ ဢၼ်ၼႆႉ ၶႅမ်ႉၶႃႈ ၸႂ်ႉလႆႈၶႃႈ ၼႃႇ ၸႂ်ႉလႆႈၶႃႈ။ ပေႃးပၼ်ၵူၼ်းၸၢႆးၸႂ်ႉ ၶႅၼ်းၵျႃႉၼႆႉ ၼႃႇ ပၼ်ၵူၼ်းၸၢႆးၸႂ်ႉ။ สวัสดีค่ะ ตอนนี้อยู่ที่ไหนคะ อยู่เชียงใหม่ค่ะ ဢေႃႈ อยู่เชียงใหม่ค่ะ อยู่เชียงใหม่ครับ อยู่ที่วัดป่าเป้าครับ อยู่เชียงใหม่ อยู่วัดป่าเป้าครับ อยู่ที่เชียงใหม่ อยู่วัดป่าเป้าครับ นะ อยู่ที่วัดป่าเป้า วัดไทยใหญ่ครับ นะ မႃးၶႃႈ မႃးၶႃႈ မႃးလႄႇၶႃႈၼေႃႈ။ ပေႃးၶဝ်ႈဝႃႇၼႆၵေႃႈ မႃးၶိုၼ်ႈၵျွင်းဝတ်ႉပႃႇပဝ်ႉၼေႃႈ၊ မႃးလူႇမႃးတၢၼ်း မႃးႁႃတၢင်းလီၵုသူဝ်ႇ မႃးၶဝ်ႈဝႃႇၼေႃႈ၊ ပိူၼ်ႈႁွင်ႉၶဝ်ႈဝႃႇၼေႃႈ။ လုင်းသြႃႇၵေႃႈ တေၶၢႆပပ်ႉလိၵ်ႈတႆး ၶၢႆမၢႆၽူင်းၼေႃႈ။ ၼႃႇ လုင်းသြႃႇၵေႃႈ ၶၢႆပပ်ႉလိၵ်ႈတႆးႁေ ၶၢႆမၢႆၽူင်းႁေၼေႃႈ။ 0619817562 ၼေႃႈ၊ 8118 ဢၼ်ၼႆႉတႄႉ ပႆႇၶႅမ်ႉၶႃႈၼေႃႈ၊ ႁၢမ်ႈဝႆႉၶႃႈၼေႃႈ။ 8118 ၺႃးပႅတ်ႉၺႃးလႅၼ်ၶႃႈဢေႃႈ။ 0943407103၊ 0770 ၼႆႉ ဢမ်ႇလီၶႃႈ၊ 0770 ၵေႃႈ ဢမ်ႇလီ၊ ႁၢမ်ႈဝႆႉၶႃႈၼေႃႈ၊ မၼ်းပႆႇၶႅမ်ႉၶႃႈ။ 0770 ပႆႇၶႅမ်ႉ၊ 0110 ၵေႃႈ ဢမ်ႇပႆႇၶႅမ်ႉ၊ 0330 ၵေႃႈ ဢမ်ႇပႆႇၶႅမ်ႉၶႃႈ၊ ႁၢမ်ႈဝႆႉၶႃႈ ႁၢမ်ႈဝႆႉၶႃႈ။ 0633463628 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉၶႃႈ၊ ဢၼ်ၼႆႉ ၶႅမ်ႉၶႃႈ ၸႂ်ႉလႆႈၶႃႈ။ ယိၼ်းၸူမ်းၶႃႈၼႃႇ ယိၼ်းၸူမ်းၶႃႈ။ ပိူၼ်ႈၽိုၵ်းတႅမ်ႈလိၵ်ႈတႆးႁႂ်ႈၼႆၶႃႈ။ ၶွင်ၸဝ်ႈၵဝ်ႇၼၼ်ႉၼႃႇ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃးၼႃႇ ပိူၼ်ႈဝႃႈၸိူင်ႉၼၼ်။ မိူၼ်ၵူၼ်းမီးသႅင်လီၼၼ်ႉၼႃႇ သႅင်လီသိူင်ႇဝႆႉ ၽႂ်ၵေႃႈဢမ်ႇႁူႉဝႃႈမီးသႅင်လီၼႃႇ။ ပေႃးဢဝ်မႃးသႂ်ႇတီႈမိုဝ်းၼႆႉ ဢဝ်ၶမ်းမႃးႁေႃႇႁႂ်ႈယုၵ်ႉၼႆ ပိူၼ်ႈ မီးသႅင်လီၼႃႇ။ ဢၢမ်းၵူႈဝၼ်းၵူႈဝၼ်းၵေႃႈ မီးၸိုဝ်ႈသဵင်မႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိၵ်ႈတႆးႁဝ်းၼႆႉၵေႃႈ ႁဝ်းလူဝ်ႇတႅမ်ႈတိၵ်းတိၵ်းဢႃႈ။ တႅမ်ႈဢိတ်းၵေႃႈလႆႈ မႂ်ႇသုင်ၶႃႈၼႃႇ၊ တႅမ်ႈၵူႈဝၼ်းၵူႈဝၼ်း မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈၼႃႇ၊ တႅမ်ႈၵူႈဝၼ်းၵူႈဝၼ်း။ ပေႃးႁဝ်းတႅမ်ႈ ႁဝ်းၵေႃႈ ၵႆႉတႅမ်ႈ ၵႆႉတွင်း ၵႆႉတႅမ်ႈ ၵႆႉဝႃႈ ၼိုင်ႈၶႅၼ်းလႅတ်းမႃး လႅတ်းမႃးတႄႉ တၢင်းဝႆး တၢင်းလႅတ်း ၼေႃႈ။ ၶွပ်ႈၸႂ်ၶႃႈ။ ၸူမ်းယဝ်ႉၶႃႈ ၶွပ်ႈၶုၼ်းၶႃႈၼေႃႈ။ ႁူမ်ႈငဝ်းပေႃႈမႄႈ 0983932691 ပိူဝ်းၼႆႉ ၸွင်ႇလီၶႃႈ ပေႃႈသြႃႇ။ လီၶႃႈ လီၶႃႈ ၸႂ်ႈလႄႈၶႃႈ။ ၶၢဝ်းယၢမ်းၵေႃႈ တဵမ် 1 ၸူဝ်ႈမူင်းယဝ်ႉၶႃႈ။ ၵေႃႈ မိူဝ်ႈၽုၵ်ႈ မိူဝ်ႈႁိုဝ်း ဝၼ်းမႂ်ႇၼေႃႈ ပေႃးမီးၶၢဝ်းယၢမ်း တူဝ်ႈတၼ်းၵေႃႈ တေဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ထႅင်ႈ၊ မႃးဢုပ်ႇၵၼ်ထႅင်ႈ၊ မႃးလၢတ်ႈတေႃႇၵၼ်ထႅင်ႈ၊ မႃးတူၺ်းမၢႆၸၢၵ်ႈလၢတ်ႈပၼ်ၵၼ်ၶႃႈၼေႃႈ။ မိူဝ်ႈတႄႉတႄႉ ၶၢဝ်းယၢမ်း တဵမ် 1 ၸူဝ်ႈမူင်းယဝ်ႉၶႃႈ။ ယွၼ်းဢၶႂၢင်ႉ ၵူႈၵေႃႉၵူႈၵူၼ်းႁေ ၵိုတ်းတိုဝ်ႉတီႈၼႆႈၵွၼ်ႇ။ ဝၼ်းၽုၵ်ႈဝၼ်းမႂ်ႇ သင်မီးၶၢဝ်းယၢမ်း တူဝ်ႈတၼ်း ၶိုၼ်းထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။